မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 15 လိူၼ်ထီႉ 2 ပီ 2023 မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၶၼ်ႈတွၼ်ႈ 16 ၸုမ်း ဢၼ်လႆႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉ ၼႆၶႃႈဢေႃႈ။ ႁဝ်းမႃးတူၺ်းၵၼ်တီႈ ၵူႈထီႉၼိုင်ႈ တင်းၼႆၶႃႈၼေႃႈ။ FC ၶူဝ်ႇပဵၼ်ႁေႇၵဵၼ်ႇၵေႃႈ သုမ်းပၼ် မႅၼ်းၶျႅတ်ႉသတႃႇသီးတီး ၵႂႃႇ 1-3။ လူၺ်ႈပွႆးၼႆႉၵေႃႈ မႅၼ်းသီးတီး လႆႈ 3 ၵူဝ်း တီႈ ၶႄႇဝိၼ်ႇ တီႇပရၢႆး ယဝ်ႉၵေႃႈ ပႃႇၼၼ်ႇတူဝ်ႇ သိလ်းဝႃး ယဝ်ႉၵေႃႈ ၾီးလ် ၾူဝ်ႇတဵၼ်ႇ ၼႆၶႃႈၼေႃႈ။ ၾင်ႇၸၢဝ်းဝၢင်း FC ၶူဝ်ႇပဵၼ်ႁေႇၵဵၼ်ႇၵေႃႈ လႆႈ 1 ၵူဝ်း တီႈ မႅတ်ႉသၼ်ႇ ၼႆၶႃႈဢေႃႈ။ မႃးတေႃႇၵၼ်တီႈ ၵူႈထီႉသွင် ၽွင်ႈၼႆၶႃႈၼေႃႈ။ RB လၢႆႉၸိၵ်ႉၼၼ်ႉၵေႃႈ သုမ်းပၼ် ရီးယႄႇ မႅတ်ႉတရိတ်ႉ ၵႂႃႇ 0-1။ လူၺ်ႈပွႆးၼႆႉၵေႃႈ ရီးယႄႇ မႅတ်ႉတရိတ်ႉ လႆႈ 1 ၵူဝ်း တီႈ ပရႃႇႁိမ် တီႇဢႅတ်ႉသ် ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတေႃႇၵၼ်တီႈ ၵူႈထီႉသၢမ် မိူဝ်ႈၶမ်ႈဝႃးၼႆႉ ၼႆၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မိူၼ်ၸိူင်ႉၼင်ႇ PSG ၼၼ်ႉၵေႃႈ ဢဝ်ပေႉ ရီးယႄႇ သူဝ်ႇသီႇတၢတ်ႉ ၵႂႃႇ 2-0။ လူၺ်ႈပွႆးၼႆႉၵေႃႈ PSG လႆႈ 2 ၵူဝ်း တီႈ မိူၼ်ၸိူင်ႉၼင်ႇ ၶီႇလီႇယၼ်ႇ ဢႅမ်ႇပႃႇပေႇ လႄႈတင်း ပႃႇၵူဝ်ႇလႃႇ ၼႆၶႃႈဢေႃႈ။ မႃးတေႃႇၵၼ်တီႈ ၵူႈထီႉသီႇ မိူဝ်ႈၶမ်ႈဝႃးၼႆႉၵေႃႈ ၼင်ႇၵဝ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ လႃႇသီႇဢူဝ်ႇ ၼၼ်ႉၵေႃႈ ဢဝ်ပေႉ ပၢႆႇယၢၼ်ႇ မိဝ်းၼိတ်ႉ ၵႂႃႇ 1-0။ လူၺ်ႈပွႆးၼႆႉၵေႃႈ လႃႇသီႇဢူဝ်ႇ လႆႈ 1 ၵူဝ်း တီႈ သီႇရူဝ်ႇ ဢိမ်ႇမူဝ်ႇပီႇလေႇ ၼႆၶႃႈဢေႃႈ။ ၼႂ်းပွႆးၼႆႉၵေႃႈ ပၢႆႇယၢၼ်ႇ မိဝ်းၼိတ်ႉ လႆႈမၢႆလႅင် ၼိုင်ႈၵေႃႉ ၼႆၶႃႈၼေႃႈ။ ၼၼ်ႉၵေႃႈပဵၼ် ဢူဝ်ႇပႃႇမေႇၵႃႇၼူဝ်ႇ ၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢႃႇဝႃႇရူဝ်ႇ မူဝ်ႇရႃႇတႃႇ ထႅဝ်ၼႃႈၶွင် ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉ ၼႆၶႃႈၼေႃႈ။ တီႈသၢင်ႈၵႂႃႇယဝ်ႉ ႁႃႈၵူဝ်း။ ၵူၺ်းလိူဝ်ထႅင်ႈသီႇၵူႈ ၼႆၶႃႈၼေႃႈ။ ၼၼ်ႉၵေႃႈ တေမႃးၼႂ်းဝၼ်းဢႃးတိတ်ႉၼႃႈ ဝၼ်းထီႉ 21 လႄႈ 22 ၼႆၶႃႈၼေႃႈ။ ၵေႃႈတေမီး ဢိၼ်ႇတႃႇမီႇလၢၼ်ႇ ၵေႃႈတေၺႃးၵၼ်တင်း ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉ၊ PSV ဢၢႆႇႁူဝ်ႇဝႅၼ်ႇ ၵေႃႈတေၺႃးၵၼ်တင်း တွတ်ႉမုၼ်ႉ၊ FC ပေႃႇတူဝ်ႇ ၵေႃႈတေၺႃးၵၼ်တင်း ဢႃႇသႄႇၼႄႇ လႄႈ မိူၼ်ၸိူင်ႉၼင်ႇ ၼႃႇပူဝ်ႇလီႇ ၼၼ်ႉၵေႃႈ တေၺႃးၵၼ်တင်း ပႃႇသေႇလူဝ်ႇၼႃႇ ၼႆၶႃႈဢေႃႈ။ တင်းသဵင်ႈတင်းမူတ်းၵေႃႈ တေလူင်းၶႄႉၶဵင်ႇၵၼ်ပဵၼ်သွင်ပွႆး ၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းဝၢင်းလႄႈ ၼွၵ်ႈဝၢင်း ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ်တင်း ၶွင်ႇယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈၽွင်ႈ ၼႆၶႃႈၼေႃႈ။ မႂ်ႇသုင်ၶႃႈ။